ႁူၵ်း ၽွၼ်းလီယႂ်ႇလူင် ဢၼ်လႆႈလူႇတၢၼ်းတူၼ်ႈၵထိၼ်ႇ ႁိုဝ် တူၼ်ႈသင်ႇၵၢၼ်းၶိုၼ်း ၶၢဝ်းယၢမ်းဢၼ်မၵ်းမၼ်ႈ ၼိုင်ႈလိူၼ်ဝၢႆးသေဢွၵ်ႇဝႃႇယဝ်ႉ။ ၸွင်ႇၼၼ်ႉ တေလႆႈလူႇတူၼ်ႈၵထိၼ်ႇ ႁိုဝ် တူၼ်ႈသင်ႇၵၢၼ်းၶိုၼ်း ၼိုင်ႈပီၼိုင်ႈပွၵ်ႈ။ ၸွင်ႇၼၼ်ႉ တေလႆႈမီးသင်ႇၶႃႇၸဝ်ႈ တီႈဢေႇသုတ်းႁႃႈပႃး ၸွင်ႇတေၸၢင်ႈႁပ်ႉတူၼ်ႈၵထိၼ်ႇ ႁိုဝ် တူၼ်ႈသင်ႇၵၢၼ်းၶိုၼ်းလႆႈ။ သွၼ်ႇပဵၼ်ၵုသူဝ်ႇဢၼ်ႁဵတ်းလႆႈယၢပ်ႇ ၽွၼ်းလီၵၢၼ်လႆႈလူႇၸွမ်းတူၼ်ႈၵထိၼ်ႇ ႁိုဝ် တူၼ်ႈသင်ႇၵၢၼ်းၶိုၼ်း မီးႁူၵ်းပိူင်။ ၼိုင်ႈ ႁႂ်ႈႁဝ်းလႆႈၵိူတ်ႇမႃးၼႂ်းတႂ်ႈငဝ်းပုတ်ႉထသႃႇသၼႃႇ ႁူပ်ႉထူပ်းၼႂ်းသႃႇသၼႃႇဢၼ်ႁိူဝ်ႈ ဢၼ်မီးတၢင်းႁၼ်ထိုင်မၢၼ်ႇမႅၼ်ႈ။ သွင် ႁဵတ်းႁႂ်ႈမီးၼိူဝ်ႉၼင်ၶၢဝ်သႂ်ႁၢင်ႈလီ တူဝ်ၶိင်းဢၼ်တဵမ်ထူၼ်ႈ သင်ပဵၼ်ၶုၼ်ၽီ တေမီးတူဝ်ႁိူဝ်ႈလႅင်း။ သၢမ် ပဵၼ်လွင်ႈတႅပ်းပႅတ်ႈလွင်ႈၶီႈၶၢၼ်ႉၼႂ်းၸႂ်တူဝ်ၵဝ်ႇ။ သီႇ တေပဵၼ်ၵူၼ်းမၢၵ်ႈမီး ၶူဝ်းၶွင်ငိုၼ်းၶမ်း ဢုတ်ႉၸႃႇပိတ်ႉၸီး ဢၼ်ၵိုင်ႇငၢမ်ႇတႃႇၵေႃႇသၢင်ႈၵုင်ႇမုၼ် ႁဵတ်းၵၢၼ်လီၵုသူဝ်ႇလႆႈ။ ႁႃႈ မိူဝ်ႈၵူၼ်းၵေႃႉၼၼ်ႉတၢႆယဝ်ႉ တီႈၵႂႃႇတေပဵၼ်မိူင်းၽီ။ ႁူၵ်း မိူဝ်ႈၵိူတ်ႇမႃးပဵၼ်ၵူၼ်း သင်ပဵၼ်ၵူၼ်းၸၢႆး ၵေႃႈတေလႆႈၶၢမ်ႇပဵၼ်သၢင်ႇ တေပဵၼ်ၸဝ်ႈဝႃႇယႂ်ႇၶၢမ်ႇပၼ်။ သင်ပဵၼ်ၵူၼ်းယိင်း တေလႆႈႁပ်ႉၶိူင်ႈႁၢင်ႈၶိူင်ႈ ၶူဝ်းၶွင်ငိုၼ်းၶမ်း ဢၼ်မီးၵႃႈၶၼ်သုင်လႄႈ ၶႅမ်ႉလႅတ်ႈႁၢင်ႈလီသေပိူၼ်ႈၼၼ်ႉယဝ်ႉ။ ၼႆႉပဵၼ်ႁူၵ်းၶေႃႈၽွၼ်းလီ ဢၼ်လႆႈလူႇတၢၼ်းတူၼ်ႈၵထိၼ်ႇ ႁိုဝ် တူၼ်ႈသင်ႇၵၢၼ်းၶိုၼ်းၼၼ်ႉၵူၺ်းၶႃႈ။ လႄႈ ပီၼႆႉ ယႃႇလိုမ်းၵႂႃႇႁဵတ်းတၢင်းလီၵုသူဝ်ႇၵၼ်ၵူႈၵေႃႉသေၵမ်း။ လႄႈ ႁဝ်းတေမႃးလၢတ်ႈၼႄလွင်ႈၽွၼ်းလီ သိၼ်ႁႃႈၶေႃႈ ၶေႃႈလႂ်ဢၼ်လမ်ႇလွင်ႈတီႈသုတ်း ၵေႃႈပဵၼ်သိၼ်ၶေႃႈထီႉၼိုင်ႈ ဢၼ်ၵူၼ်းႁဝ်းတူၺ်းၶၢမ်ႈပူၼ်ႉယူႇတႃႇသေႇ။ ပႃႇၼႃႇတိပႃႇတႃႇ ၶႃႈတူဝ်ၸႂ် ဢမ်ႇဝႃႈတေပဵၼ်သတ်းလဵၵ်ႉၼွႆႉၵေႃႈယဝ်ႉ သင်ႁဝ်းငိူင်ႉဝႄႈလႆႈၵေႃႈ ႁႂ်ႈငိူင်ႉဝႄႈၵၼ်။ ယွၼ်ႉဝႃႈ ၵၢၼ်ၶႃႈတူဝ်ၸႂ်ပိူၼ်ႈ ပဵၼ်သိၼ်ဢၼ်လႆႈၽွၼ်းၵုသူဝ်ႇၼမ်သေပိူၼ်ႈၶႃႈ။ ဢေႃႈၶႃႈ ယႃႇလိုမ်းၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းတိတ်းတၢမ်းပၼ်ၶျွင်ႈယူႇထုပ်ႉႁဝ်းၶႃႈသေၵမ်း ပုၼ်ႈတႃႇႁဝ်းၶႃႈ တေမီးႁႅင်းၸႂ် ႁႃႁဵတ်းၶလိပ်ႉဝီႇတီႇဢူဝ်ႇ ဢၼ်လီလီ တႃႇတေမႃးပိုၼ်ၽႄႈတင်းၼမ်ၼၼ်ႉၶႃႈ။ မႂ်ႇသုင်။